မႂ်ႇသုင်ၶႃႈပီႈၼွင်ႉ မိူဝ်ႈၼႆႉၵေႃႈ ၶဝ်ႈမႃးၽူင်ႉပႅတ်ႉတရီႇ ႁိုဝ် မိူၼ်ၸိူင်ႉဝႃႈ လူတ်ႉၼႆႉ မၼ်းႁိုင်ၼႃႇၶႃႈၼႃႇ ၶဝ်ၸွတ်ႇဝႆႉတူၺ်းၶႃႈလူး။ ဢူဝ်း တၢင်းၸွတ်ႇလူတ်ႉၶဝ်ၵေႃႈ ပေႇၸႂ်ၶႃႈၼႃႇ မိူဝ်ႈလဵဝ်ၼႆႉ မၼ်းတိတ်းၶႃႈၼႃႇ လူတ်ႉၸွတ်ႇႁိုင်မိူဝ်ႈၼႆႉၶႃႈၼႃႇ။ ႁဝ်းတေမႃးၽူင်ႉပႅတ်ႉတရီႇၶႃႈၼႃႇ မိူဝ်ႈၼႆႉႁဝ်းမႃး ပိူၼ်ႈမီးလၢႆးၸိူင်ႉႁိုဝ် တႃႇတေၽူင်ႉပႅတ်ႉတရီႇၼႆႉၶႃႈၼေႃႈ ၶႃႈ ၽူင်ႉပႅတ်ႉထီႇၼႆႉ ပေႃးဝႃႈမၼ်းတိတ်းၼႆႉၶႃႈၼေႃႈ ပိူၼ်ႈမီးဝိထီႇမၼ်းၶႃႈၼႃႇ။ ဢၼ်ၼႆႉပဵၼ်လူတ်ႉ တႃႇတေဢဝ်မႃးၽူင်ႉၵၼ်ၼႆႉၶႃႈၼႃႇ။ ဢၼ်ၼႆႉၵေႃႈ သတၢတ်ႉဝႆႉၶႃႈ ဝႃႈမၼ်းတေၶျၢတ်ႉၶဝ်ႈၵႂႃႇ ႁႂ်ႈၵၼ်ၼၼ်ႉ ႁႂ်ႈမီးႁႅင်းဢိတ်းၼိုင်ႈ တွင်းႁႂ်ႈသတၢတ်ႉလႆႈၶႃႈၼေႃႈ ၽူင်ႉၶႃႈ။ ဢၼ်ၼႆႉမီးၶူဝ်လႅင်ၵပ်းၶူဝ်လမ်ၶႃႈၼႃႇ။ ဢၼ်ၼႆႉပဵၼ်ၶူဝ်လႅင် ၶူဝ်လႅင်ၼႆႉၵေႃႈ ၵိပ်ႈၶူဝ်လႅင်မိူၼ်ၵၼ်ၶႃႈ ပီႈၼွင်ႉၶဝ်ၼႃႇ။ ဢၼ်ၼႆႉပဵၼ်ၶူဝ်လမ် ၶူဝ်လမ်ၼႆႉ ပီႈၼွင်ႉၶဝ် ယႃႇပေၵိပ်ႈၵၼ်ၼႆၶႃႈၼႃႇ ယႃႇပေၵိပ်ႈၶူဝ်လမ်တူဝ်ၼႆႉၶႃႈၼႃႇ။ ပေႃးဝႃႈဢၼ်ၼၼ်ႉမၼ်းမီးႁႅင်းၼႆ မၼ်းတေႁဵတ်းႁႂ်ႈပႅတ်ႉထရီႇႁဝ်းၵွႆလူင်း မေႃရပိူတ်ႇထႅင်ႈၶႃႈၼႃႇ ပီႈၼွင်ႉၶႃႈၼႃႇ။ ယွၼ်ႉၼၼ် မႃးၵိပ်ႈၵႆ ဢၢႆႈပေႃႇတီႇၼႆႉၶႃႈၼႃႇ ပီႈၼွင်ႉၶႃႈၼႃႇ ၵႆတူဝ်ထင်ၼႆႉၶႃႈၼႃႇ။ ၵိပ်ႈၵႃႈလႂ်ၵေႃႈလႆႈၶႃႈ။ ဢၼ်ပဵၼ်တူဝ်လမ်ၼႆႉၶႃႈၼႃႇ သၢႆသဵၼ်ႈသီလမ်ၼႃႇ ၵိပ်ႈၵႃႈၼႆႉၶႃႈ။ မၼ်းတေ ၾႆးမၼ်းတေၶဝ်ႈ မၼ်းမီးသၢႆလိၼ်ၶႃႈၼေႃႈ မၼ်းတေၶဝ်ႈလႆႈတူင်ႇတူင်ႇၶႃႈၼႃႇ ပီႈၼွင်ႉၶႃႈၼႃႇ။ ယဝ်ႉၵေႃႈ တေႁႂ်ႈသတၢတ်ႉၼႆႉၶႃႈၼေႃႈ။ ပေႃးဢမ်ႇၼၼ်တႄႉ ႁဝ်းၵူဝ်ပႅတ်ႉတရီႇႁဝ်းၵွႆၶႃႈၼႃႇ ပီႈၼွင်ႉၶႃႈၼႃႇ။ ဢေႃႈ ဢၼ်ၼႆႉၵေႃႈပဵၼ် ပိင်ႇၺႃႇလဵၵ်ႉလဵၵ်ႉလွၵ်ႉလွၵ်ႉ မႃးၽၢၵ်ႇၵၼ်ၼႆၶႃႈၼေႃႈ ပီႈၼွင်ႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။